မႂ်ႇသုင်ထိုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉၶဝ် တင်းသဵင်ႈၶႃႈၼေႃႈ။ ၼႂ်းတွၼ်ႈၼႆႉ ႁဝ်းတေမႃးႁဵတ်းလၢႆးသႂ်ႇ သပ်ႉထၢႆႇတိူဝ်ႇ ၼၼ်ႉၶႃႈ။ မိူၼ်ၸိူင်ႉ ဢွၵ်ႇမႃးတၢင်းတႂ်ႈၼႆႉၶႃႈ။ ပေႃးႁဝ်းလၢတ်ႈၵႂၢမ်းၼႆ မၼ်းတေဢွၵ်ႇတူဝ်လိၵ်ႈမႃးၸွမ်းတၢင်းတႂ်ႈ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၼႂ်းပရူဝ်ႇၵရႅမ်ႇမၼ်းၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၶလိပ်ႉၶွင်ႁဝ်း ဢၼ်ႁဝ်းတႅမ်ႈဝႆႉၶႃႈၼႆႉၼႃႇ။ ႁဝ်းတေမႃးသႂ်ႇတူဝ်လိၵ်ႈၼႃႇ။ ဢွၼ်တၢင်းသုတ်းၼႆႉ ႁဝ်းၶဝ်ႈမႃးတီႈတူဝ်ၼႆႉၶႃႈ။ တီႈ ၼိဝ်းဢၢႆႇထႅမ်ႇ တူဝ်ၼႆႉ ယဝ်ႉၵေႃႈ ၶဝ်ႈမႃးတီႈ ၶႅပ်ႉသျိၼ်း တူဝ်ၼႆႉ ယဝ်ႉၵေႃႈ တီႈ သတႅၼ်ႇတၢတ်ႉ ၼႆႉ ဢဝ်ပိၼ်ႇပဵၼ် ဢူဝ်ႇပႅၼ်ႇ ၶႅပ်ႉသျိၼ်း ယဝ်ႉၵေႃႈ ဢၼ်ၸိူဝ်းၼႆႉၵေႃႈ ပွႆႇဝႆႉ ယဝ်ႉၵေႃႈ တဵၵ်း ဢူဝ်ႇၶေႇၶႃႈ။ ၵေႃႈတေဢွၵ်ႇတီႈၼႆႈမႃးၶႃႈၼေႃႈ။ Open Captions ၵေႃႈ ႁဝ်းလၢၵ်ႈဢၼ်ၼႆႉ တၢင်ႇၼိူဝ် ၼႂ်းၶလိပ်ႉဝီႇတီႇဢူဝ်ႇၶွင်ႁဝ်း ၵေႃႈ ႁဝ်းလၢၵ်ႈဢၼ်ၼႆႉ ၵႂႃႇယၢဝ်းယၢဝ်းၶႃႈၼေႃႈ။ လၢၵ်ႈယၢဝ်းထိုင်တီႈႁဝ်း ပေႃးတေသႂ်ႇယၢဝ်းၼၼ်ႉၶႃႈၼေႃႈ။ ဢူဝ်ႇၶေႇ ႁဝ်းလႆႈဝႆႉၶႃႈၼႆႉ ႁဝ်းယွၼ်းသုမ်းၶဝ်ႈၸမ်ဢိတ်းၶႃႈၼႃႇ။ သုမ်းႁႂ်ႈမၼ်းႁၼ်လီဢိတ်း။ ယဝ်ႉႁဝ်းတေႁၼ်ဢၼ်လမ်လမ်ၼႂ်းၵၢင်ၼႆႉၶႃႈၼေႃႈ။ ဢၼ်လမ်လမ်ၼႆႉၼႆႉၵေႃႈ ႁဝ်းပဵၼ်တႃႇတေသႂ်ႇတူဝ်လိၵ်ႈၼႆႉၶႃႈၼႃႇ။ ႁဝ်းငႅပ်ႈၵႂႃႇငႅပ်ႈမႃး ယၢႆႉၵႂႃႇယၢႆႉမႃး တၢင်းၼႆႉၵေႃႈလႆႈၶႃႈ။ ၵမ်းၼႆႉ ႁဝ်းမႃးသႂ်ႇတူဝ်လိၵ်ႈၶႃႈၼေႃႈ။ ႁဝ်းတေႁၼ်ဢၼ်ၼႆႉဢွၵ်ႇမႃး။ ၵူၺ်းၵႃႈ တီႈၼႆႈမၼ်းလဵၵ်ႉၼႃႇၼႆၵေႃႈ ပဵၼ်သင် ႁဝ်းဢဝ်ယႂ်ႇၵေႃႈလႆႈၶႃႈၼေႃႈ။ ၵေႃႈႁဝ်းသုမ်းၶဝ်ႈၸမ်ၸမ်ၶႃႈ ပရမၢၼ်းမွၵ်ႈ 100 ၼႆႉ ႁဝ်းၵေႃႈပိၼ်ႇတီႈမိုဝ်းၼႆႉ ဢဝ်ငႅပ်ႈမႃးတၢင်းတႂ်ႈ။ ဢူဝ်ႇၶေႇ ႁဝ်းတေႁၼ်တူဝ်လိၵ်ႈၶႃႈၼေႃႈ။ မွၵ်ႈၵၼ်ၼႆႉ ႁၼ်လီၶႃႈၼေႃႈ ပေႃးႁဝ်းၸမ်ၵေႃႈ။ ၵမ်းၼႆႉ ႁဝ်းမႃးပိၼ်ႇတူဝ်လိၵ်ႈမၼ်းၶႃႈ။ ႁဝ်းတဵၵ်း ႁဝ်းပိၼ်ႇပဵၼ်မဝ်းတူဝ်ၼႆႉၶိုၼ်း ယဝ်ႉၶိုၼ်းႁဝ်းတဵၵ်း တပ်ႉပူဝ်ႇၶလိၵ်ႉ တီႈဢၼ်ၼႆႉၶႃႈ။ ယဝ်ႉၵေႃႈ တေဢွၵ်ႇဢၼ်ၼႆႉမႃးၶႃႈၼေႃႈ။ ဢၼ်ၼႆႉမၼ်း ႁဝ်းႁၼ်မၼ်းၵႅပ်ႈဢိတ်း ႁဝ်းယွၼ်းႁႂ်ႈမၼ်းၵႂၢင်ႈဢိတ်းၶႃႈၼေႃႈ။ ဢူဝ်ႇၶေႇ မွၵ်ႈၵၼ်ၼႆႉၵေႃႈ ပေႃးလႃႈ။ ဢၼ်ၼႆႉပဵၼ်တီႈႁွင်ႈသႂ်ႇတူဝ်လိၵ်ႈမၼ်းၶႃႈၼႃႇ။ ဢၼ်ၼႆႉ ႁဝ်းတေသႂ်ႇပဵၼ်လိၵ်ႈတႆးၶႃႈၼေႃႈ။ ႁဝ်းတေဢဝ်ပဵၼ် ဢေႇယိင်းၶႃႈၼေႃႈ။ ဢဝ်ပဵၼ်ၾွၼ်ႉလိၵ်ႈတႆးၶႃႈ။ ၼမ်ႇပၢတ်ႈ 1 ၼႆႉ ဢူဝ်ႇၶေႇ။ ၵမ်းၼႆႉ တီႈၼႆႈၵေႃႈ ႁဝ်းတေပိၼ်ႇဢဝ်ၶႃႈၼေႃႈ။ ဢၼ်ၼႆႉ ႁဝ်းတေဢမ်ႇယွၼ်းတႅမ်ႈဢဝ်ၶႃႈၼႃႇ။ ဢၼ်ၼႆႉ ႁဝ်းလႆႈတႅမ်ႈဝႆႉ ႁဝ်းတေၵွပ်ႉပီႇမႃးသႂ်ႇဢဝ်ၵူၺ်းၶႃႈၼႃႇ။ ႁဝ်းလႆႈတႅမ်ႈဝႆႉၼႂ်းတီႈ တွၵ်ႉၶိဝ်ႇမႅၼ်ႉ ၶွင်ႁဝ်းယဝ်ႉ။ ယဝ်ႉၵေႃႈ ႁဝ်းမႃးထွမ်ႇတူၺ်းသဵင်ဢၼ်လၢတ်ႈၼႆႉၶႃႈ။ မႂ်ႇသုင်ၵၼ်တင်းသဵင်ႈ မိူဝ်ႈၼႆႉ မႂ်ႇသုင်ၵၼ်တင်းသဵင်ႈၼႆၶႃႈၼေႃႈ။ ႁဝ်းၵေႃႈ ငႅပ်ႈဢၼ်တီႈဢၼ်ႁဝ်းတႅမ်ႈဝႆႉၼၼ်ႉၶႃႈၼႃႇ။ ၶႃႈၼႆႉ ႁဝ်းလႆႈတႅမ်ႈဝႆႉ ႁဝ်းၵေႃႈ ဢဝ်ၵွပ်ႉပီႇမႃးသႂ်ႇဝႆႉၶႃႈၼႃႇ။ ပေႃးဢမ်ႇလႆႈတႅမ်ႈဝႆႉၼႆၵေႃႈ တႅမ်ႈသႂ်ႇတီႈၼႆႈလႆႈၶႃႈ။ ၵေႃႈ ႁဝ်းတႅမ်ႈဝႆႉ ႁဝ်းတေဝၢင်းသႂ်ႇၵမ်းလဵဝ်ၶႃႈ။ မႂ်ႇသုင်ၵၼ်တင်းသဵင်ႈ တေဢွၵ်ႇမႃးတီႈၼႆႈၶႃႈၼေႃႈ။ ဢဝ်တူၺ်းထႅင်ႈ ၽရီႇဝိဝ်းတူၺ်းၶႃႈၼႃႇ။ မႂ်ႇသုင်ၵၼ်တင်းသဵင်ႈ မိူဝ်ႈၼႆႉ ၸဝ်ႈႁဝ်းတေဢဝ်တၢင်းႁူႉဢိတ်းဢွတ်း ပိတ်းပွတ်းသေ တေမႃး တၢင်းႁူႉဢိတ်းဢွတ်း ပိတ်းပွတ်းသေၼႆႉ ႁဝ်းတေဢဝ်ထိုင်ၵၼ်ၼႆႉၶႃႈ။ ယဝ်ႉၵေႃႈ ၵမ်းၼႆႉၵေႃႈ ႁဝ်းတေသႂ်ႇၵႂႃႇထႅင်ႈၼႆၵေႃႈ ႁဝ်းတဵၵ်းတူဝ်ၼႆႉၶႃႈ။ ဢႅတ်ႉ ၶႅပ်ႉသျိၼ်း တူဝ်ၼႆႉၶႃႈ။ တဵၵ်းတူဝ်ဢပွင်းတူဝ်ၼႆႉ ၵေႃႈတေဢွၵ်ႇမႃးထႅင်ႈဢၼ်ၶႃႈ။ ၼႂ်းႁွင်ႈထၢမ်းလၢႆးၵေႃႈ တေဢွၵ်ႇမႃးဢၼ်ၶႃႈၼႃႇ။ ဢၼ်တီႈလဵၵ်ႉလဵၵ်ႉပႆၶႃႈၼႃႇ။ ယဝ်ႉၵေႃႈ ႁဝ်းၵေႃႈ ၵွပ်ႉပီႇဢဝ်ဢၼ်တီႈႁဝ်းတႅမ်ႈဝႆႉၶႃႈ။ ဢၼ်ၼႆႉ ႁဝ်းလႆႈတႅမ်ႈဝႆႉယဝ်ႉ ၵွပ်ႉပီႇဢဝ်မႃး ယဝ်ႉၵေႃႈ မႃးဝၢင်းသႂ်ႇတီႈၼႆႈ။ ပေႃးဝႃႈဢမ်ႇလႆႈတႅမ်ႈၼႆၵေႃႈ ၶႂ်ႈတႅမ်ႈသႂ်ႇတီႈၼႆႈၵေႃႈလႆႈ၊ ၶႂ်ႈတႅမ်ႈၾွၼ်ႉသင်ၵေႃႈလႆႈၶႃႈၼႃႇ။ ဢၼ်ၼႆႉ ႁဝ်းတေဢဝ်ၾွၼ်ႉယူဝ်းယူဝ်း ဢွၼ်တၢင်းၶႃႈၼေႃႈ။ ယဝ်ႉၵေႃႈ ႁဝ်းယွၼ်းသုမ်းၶဝ်ႈၸမ်ၸမ်ၶႃႈ။ ႁဝ်းတေႁၼ် တီႈဢၼ်လမ်လမ်ၼႆႉၶႃႈ ႁဝ်းဢၢၵ်ႇဢွၵ်ႇမႃးၵၢင်ၵၢင်ၶႃႈ။ ထွမ်ႇတူၺ်းသဵင်မၼ်း။ မိူဝ်ႈၼႆႉ ၸဝ်ႈႁဝ်းတေဢဝ်တၢင်းႁူႉဢိတ်းဢွတ်း ပိတ်းပွတ်းသေ တေ ပိတ်းပွတ်းသေ သေၼႆႉ မၼ်းတေယဝ်ႉတီႈၼႆႈၶႃႈၼေႃႈ။ ႁဝ်းၵေႃႈငႅပ်ႈဢၼ်ၼႆႉ မႃးတိုၵ်းတီႈၼႆႈၶႃႈ။ ထွမ်ႇတူၺ်းမႂ်ႇ။ မႂ်ႇသုင်ၵၼ်တင်းသဵင်ႈ မိူဝ်ႈၼႆႉ မႂ်ႇသုင်ၵၼ်တင်းသဵင်ႈ သဵင်ႈဢၼ်တေယဝ်ႉတီႈၼႆႈၶႃႈၼႃႇ။ ဝႆႉၼႆႉ ယဝ်ႉၵေႃႈ ငႅပ်ႈဢၼ်ၼႆႉ မႃးတိတ်းတီႈၼႆႈ ၸၢမ်းတူၺ်း။ မႂ်ႇသုင်ၵၼ်တင်းသဵင်ႈ မိူဝ်ႈၼႆႉ ၸဝ်ႈႁဝ်းတေဢဝ်တၢင်းႁူႉဢိတ်းဢွတ်း ပိတ်းပွတ်းသေ တေမႃးလၢတ်ႈၼႄပၼ် တေမႃးလၢတ်ႈၼႄပၼ် ၼႆၶႃႈၼႃႇ။ ႁဝ်းသႂ်ႇထႅင်ႈ ၵမ်းၼႆႉ ႁဝ်းတေသႂ်ႇၼႆၵေႃႈ ႁဝ်းတဵၵ်းတီႈဢပဝ်းၼႆႉၶႃႈ။ ဢႅတ်ႉ ၶႅပ်ႉသျိၼ်း ၼႆႉထႅင်ႈ မၼ်းတေဢွၵ်ႇမႃးႁွင်ႈပဝ်ႇပဝ်ႇထႅင်ႈဢၼ်ၵၼ်ၼႃႇ။ တီႈၼႆႈၵေႃႈတေဢွၵ်ႇပဝ်ႇပဝ်ႇဢၼ် တီႈၼႆႈၵေႃႈတေဢွၵ်ႇဢၼ်ပဝ်ႇပဝ်ႇမႃးဢၼ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းဢဝ်လိၵ်ႈႁဝ်းသႂ်ႇထႅင်ႈ တေမႃးလၢတ်ႈၼႄပၼ်ၼႆႉ ၼႆႉႁဝ်းလႆႈတႅမ်ႈဝႆႉယဝ်ႉၶႃႈၼေႃႈ။ ဢၼ်တီႈငၢႆႈတွၼ်ႈတႃႇႁဝ်း ၼႄၵႂႃႇၼၼ်ႉၶႃႈၼေႃႈ။ ႁဝ်းတေမႃးယွၼ်းတႅမ်ႈဢဝ်ၶႃႈ။ ႁဝ်းၵေႃႈႁဝ်းဝၢင်း ဢူဝ်ႇၶေႇ ႁဝ်းထွမ်ႇတူၺ်းၶႃႈ။ တေမႃးလၢတ်ႈၼႄပၼ် တေမႃးလၢတ်ႈၼႄပၼ် ထိုင်တီႈၼႆႈၶႃႈၼေႃႈ။ ဢူဝ်ႇၶေႇ ၸၢမ်းလႆႈၵဝ်ႈမၼ်းၶႃႈ။ မႂ်ႇသုင်ၵၼ်တင်းသဵင်ႈ မိူဝ်ႈၼႆႉ ၸဝ်ႈႁဝ်းတေဢဝ်တၢင်းႁူႉဢိတ်းဢွတ်း ပိတ်းပွတ်းသေ တေမႃးလၢတ်ႈၼႄပၼ်။ ၵေႃႈ မွၵ်ႈၵႃႈၼႆႉၶႃႈၼေႃႈ လၢႆးသႂ်ႇမၼ်းၵေႃႈ ၵမ်းၼႆႉ ပေႃးၶႂ်ႈမႄးၾွၼ်ႉဝႃႈ မႄးဢၼ် ပႅၵ်ႉၵရဝ်ႇမၼ်း မႄးသေလွင်ႈလွင်ႈၼၼ်ႉၶႃႈၼေႃႈ တီႈဢၼ်ၵဵဝ်ႇၵပ်းၼႂ်းတူဝ်လိၵ်ႈႁဝ်းၼႃႇ ၵေႃႈမၼ်းၵေႃႈမိူၼ်ၵပ်းၼႂ်း ဝိူတ်ႉ မၢႆၶရူဝ်ႇသွပ်ႉ ဝိူတ်ႉ ၸိူဝ်းၼႆႉၶႃႈၼေႃႈ။ ၵေႃႈယုမ်ႇယမ်ဢဝ် ၶဝ်ၵေႃႈတေမေႃႁဵတ်းယူႇၶႃႈၼေႃႈ။ မၼ်းၵေႃႈတေမိူၼ်ၼႂ်းဝိူတ်ႉႁဝ်းၵေႃႈ သႂ်ႇပႅၵ်ႉၵရဝ်ႇ ပဵၼ်သီတူဝ်လိၵ်ႈမၼ်း ၸိူဝ်းၼႆႉၼႆၵေႃႈ တေမီးၸွမ်းၸိူဝ်းၼႆႉၵူၺ်းၶႃႈ။ ယူႇၸွမ်းၸိူဝ်းၼႆႉ ပိူင်တႅၵ်ႈမၼ်း ႁဝ်းပဵၼ်ႇၸၢမ်းတႆးတူင်ႇၶႃႈၼေႃႈ။ ဢၼ်ၼႆႉ ႁဝ်းတေပဵၼ်ႇ ပႅၵ်ႉၵရဝ်ႇမၼ်းၶႃႈၼေႃႈ။ ပႅၵ်ႉၵရဝ်ႇ ႁဝ်းတေမႃးတီႈသီႇလဵမ်ႇၼႆႉၶႃႈ ႁဝ်းတေႁၼ်တူဝ်လိၵ်ႈဝႃႈ ပႅၵ်ႉၵရဝ်ႇ ၶႃႇလႃႇ ၼႆႉ ႁဝ်းတဵၵ်းသႂ်ႇၶႃႈ။ ပေႃးတဵၵ်းသႂ်ႇယဝ်ႉၼႆ တေဢွၵ်ႇသီလမ်လမ်ၼႆႉမႃးၶႃႈ။ မိူဝ်ႈလဵဝ် ပႅၵ်ႉၵရဝ်ႇမၼ်းပဵၼ်ဝႆႉသီလမ်ၼႆ ႁဝ်းႁၼ်သီလမ် ယဝ်ႉၵေႃႈ ႁဝ်းတေပဵၼ်ႇပဵၼ်သီလိူင်ဢႃႈၼေႃႈ သီလိူင်တူဝ်ၼႆႉ။ ဢူဝ်ႇၶေႇ ဢူဝ်ႇၶေႇ ဢၼ်ၼၼ်ႉ ပႅၵ်ႉၵရဝ်ႇၶွင်ႁဝ်းၵေႃႈ တေပဵၼ်ၵႂႃႇသီလိူင်ယဝ်ႉၶႃႈၼႃႈ။ ဢၼ်ၼႆႉပဵၼ်ပႅၵ်ႉၵရဝ်ႇ ႁဝ်းယွၼ်းပွၵ်ႈပဵၼ်သီလမ်ၶိုၼ်း။ ဢူဝ်ႇၶေႇ ၵမ်းၼႆႉ ပေႃးၶႂ်ႈပဵၼ်ႇသီတူဝ်လိၵ်ႈမၼ်းၼႆၵေႃႈ တီႈၼႆႈၶႃႈ ထႅၵ်ႉၶႃႇလႃႇ ၼႆၶႃႈ တဵၵ်းသႂ်ႇတီႈၼႆႈၶႃႈ။ ယဝ်ႉၵေႃႈ တေဢွၵ်ႇသီၼႆႉၶႃႈၼႃႈ သီၶၢဝ်ၼႆႉ ၵေႃႈ သီတူဝ်လိၵ်ႈႁဝ်းပဵၼ်သီၶၢဝ်ဝႆႉလႄႈ မၼ်းဢွၵ်ႇဝႆႉသီၶၢဝ်ၼႃႈ။ ပေႃးၶႂ်ႈပဵၼ်သီလႅင် သီ လႅဝ်ႉတႄႇၵႄႈၶႃႈၼႃႈ။ သီၼႆႉ သီလႅင်ၼႆႉၼႃႈ ပိူင်တႅၵ်ႈမၼ်းၵေႃႈ လိၵ်ႈၼႂ်းၼႆႉၵေႃႈ တေပဵၼ်ၵႂႃႇၶႃႈၼႃႈ။ ႁဝ်းယွၼ်းပွၵ်ႈၶိုၼ်းပဵၼ်သီၶၢဝ်ၶိုၼ်းၶႃႈ။ ယဝ်ႉၵေႃႈ ပေႃးၶႂ်ႈႁဵတ်း ၶႂ်ႈသႂ်ႇၵရွပ်ႉတူဝ်လိၵ်ႈၼႆၵေႃႈလႆႈၶႃႈ။ မႃးတီႈၼႆႈၶႃႈ တီႈ ဢႅတ်ႉၶႃႇလႃႇ ၼႆႉၶႃႈ။ မိူဝ်ႈလဵဝ်မၼ်းမီးဝႆႉ 0% ၶႃႈၼႃႈ။ ယဝ်ႉၵေႃႈ မၼ်းတေမီးၵရွပ်ႉဢီႈသင်ၶႃႈၼႃႈ။ ပေႃးၶႂ်ႈသႂ်ႇၵရွပ်ႉၼႆၵေႃႈ ဢဝ် ဢူဝ်ႇပႃႇသီႇတီႇ ၼႆႉၶိုၼ်ႈၶႃႈ။ ၵေႃႈတေႁၼ်ၵရွပ်ႉမႃးၶႃႈၼႆၼႃႈ။ ၵရွပ်ႉမၼ်းပဵၼ်သီၶၢဝ်ဝႆႉ ႁဝ်းပဵၼ်ႇၵရွပ်ႉမၼ်းၵေႃႈလႆႈ ၶႂ်ႈပဵၼ်ပဵၼ်သီလႅင်ၼႆၵေႃႈလႆႈ ပိူင်တႅၵ်ႈမၼ်း ၵေႃႈတေႁၼ်ပဵၼ်ၼေႃႈၶႃႈၼေႃႈ။ ၵေႃႈယွၼ်းပွၵ်ႈၶိုၼ်းၶႃႈ။ ဢူဝ်ႇၶေႇ ၵမ်းၼႆႉ ပေႃးႁဝ်းၶႂ်ႈမႄးသၢႆႉတူဝ်လိၵ်ႈၶႃႈၼေႃႈ ၶႂ်ႈႁႂ်ႈမၼ်းယႂ်ႇၶိုၼ်ႈၼႆ မႃးတီႈၼႆႈၶႃႈ သၢႆႉ ႁဝ်းတေႁၼ်သၢႆႉတီႈၼႆႈၶႃႈၼေႃႈ။ ႁဝ်းၵေႃႈလႆၶိုၼ်ႈၼႆၶႃႈ မၼ်းၵေႃႈတေယႂ်ႇၶိုၼ်ႈၸိူင်ႉၼႆ ၼႆႉလႅဝ်ႉတႄႇၵႄႈၶဝ်ၶႃႈၼႃႈ။ ယဝ်ႉၵေႃႈ ဢႅတ်ႉၶျ် ၼႆႉၵေႃႈတေပဵၼ်ၵရွပ်ႉမၼ်းမိူၼ်ၵၼ်ၶႃႈၼႃႈ ပဵၼ်ၵရွပ်ႉတူဝ်လိၵ်ႈၶွင်မၼ်း ပဵၼ် ဢူဝ်ႇၶေႇ ယဝ်ႉၵေႃႈ လၢႆးသပႅတ်ႉသျိင်ႇ ၼႆႉတေပဵၼ်ၵဵဝ်ႇၵပ်း ပႅၵ်ႉၵရဝ်ႇ တၢင်းလင်ၶႃႈၼႃႈ ၼႆႉၼႃႈ။ တူၺ်းၶႃႈ တူၺ်းတီႈ ပႅၵ်ႉၵရဝ်ႇ တၢင်းလင်မၼ်းၶႃႈ။ ပေႃးႁဝ်းမႄးၶိုၼ်ႈၼႆၵေႃႈ ပႅၵ်ႉၵရဝ်ႇၵေႃႈတေယႂ်ႇ၊ ပေႃးႁဝ်းလူင်းၼႆၵေႃႈ ပႅၵ်ႉၵရဝ်ႇတေလဵၵ်ႉ။ ဢၼ်ၼႆႉမၼ်းမီးဝႆႉ 50% ၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇ ၵေႃႈ မွၵ်ႈၵႃႈၼႆႉၵွၼ်ႇၶႃႈၼေႃႈ။ ယဝ်ႉၵေႃႈ ႁဝ်းၶႂ်ႈပဵၼ်ႇဢွင်ႈတီႈၼႆၵေႃႈ မီးတီႈၼႆႈၶႃႈ။ ၶႂ်ႈပဵၼ်ႇဢွင်ႈတီႈ ၶႂ်ႈဝႆႉၽၢၵ်ႇသၢႆႉၽၢၵ်ႇၶႂႃၼႆၵေႃႈ ယူႇတီႈၼႆႈၶႃႈ။ ဝႆႉတၢင်းၼိူဝ် ဝႆႉၼႂ်းၵၢင် ဝႆႉတၢင်း လႅဝ်ႉတႄႇၵႄႈၶႃႈၼႆႉၼႃႈ။ ဢမ်ႇၼၼ်ၵေႃႈ ၶႂ်ႈမႃးမႄးတီႈ X လႄႈ Y တီႈၼႆႈၵေႃႈလႆႈၶႃႈ။ ၶႂ်ႈလႆၵေႃႈလႆမႃးတီႈၼႆႈၵေႃႈလႆႈ လႅဝ်ႉတႄႇၵႄႈၶႃႈၼႃႈ။ ဢၼ်ၼႆႉယူႇတီႈၵူၼ်းႁဝ်းၵႄႈၶႃႈၼႃႈ။ ၵေႃႈတီႇသၢႆႉဢဝ် ၶႂ်ႈႁႂ်ႈဢွၵ်ႇမႃးၸိူင်ႉၵေႃႈ တီႇသၢႆႉဢဝ် ဢၼ်ၵွႆးၶႃႈၼႃႈ။ ၵေႃႈဢၼ်ၼႆႉ တီႈမၼ်းၼႄပၼ်လၢႆးမၼ်းၶႃႈၼေႃႈ။ ၵေႃႈၼင်ႇႁိုဝ်ဝႃႈ တေဢွၵ်ႇၵႂႃႇၶႅမ်ႉထႅင်ႈၼႆၵေႃႈ ၸၢမ်းၸႂ်ႉၽိုၵ်းဢဝ်ၵွႆးၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ တေယွၼ်းၼႄဝႆႉမွၵ်ႈၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။